ၶၢဝ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပႆမၢၵ်ႇသႂ်ႇၼႂ်းဝဵင်းၵျွၵ်ႉမႄးထႅင်ႈ မီးၵူၼ်းလႆႈမၢတ်ႇၸဵပ်းၸဵတ်းၵေႃႉ။ မိူဝ်ႈဝႃး သိုၵ်းမၢၼ်ႈဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇ ၶဝ်ႈပႆမၢၵ်ႇလူင် 150,000 ပွင်ႇသႂ်ႇ တီႈႁိမ်းၵျွင်းၵမ်ႇပေႃးၸႃႉတႆး ၼႂ်းၵၢင်ဝဵင်းၵျွၵ်ႉမႄး ဢၼ်သိုၵ်းပလွင် TNLA ၵုမ်းၵမ်ၼၼ်ႉ ၼိုင်ႈလုၵ်ႈသေ ႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းၸွမ်းသေဢမ်ႇၵႃး တိူဝ်ႉၺႃးသိမ်ႇၵျွင်းလႄႈ ႁိူၼ်းယေးႁိမ်းႁွမ်းၼၼ်ႉ လႆႈလူႉၵွႆၵႂႃႇတင်းၼမ်ၼႆယဝ်ႉ။ မိူဝ်ႈဝႃး ဝၼ်းထီႉ 29 လိူၼ်ၸုၼ်ႇ ပီ 2025 ၼႂ်းတွၼ်ႈယၢမ်းဝၢႆးဝၼ်း 2 မူင်းၶိုင်ႈၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပႆမၢၵ်ႇလူင်သႂ်ႇ ၼႂ်းပွၵ်ႉမၢႆၼိုင်ႈ တီႈလုမ်းၵဝ်ႇပႃႇတီႇသၢင်ႇသီႈ ဢၼ်မီးၽၢႆႇတၢင်းၸၢၼ်း ၵျွင်းဝိႁၢၼ်လူင် ၵမ်ႇပေႃးၸႃႉတႆး ဢမ်ႇၼၼ် ၵူၼ်းပိုၼ်ႉတီႈၶဝ်ႁွင်ႉဝႃႈ ၵျွင်းၽႃႉပွတ်း ဢၼ်မီးၵၢင်ဝဵင်းၵျွၵ်ႉမႄးၼၼ်ႉၼႆယဝ်ႉ။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈတိူဝ်ႉၵျွင်းသိမ်ႇလႄႈ တင်းႁိူၼ်းယေးႁိမ်းႁွမ်းၸိူဝ်းၼၼ်ႉ လႆႈမီးလွင်ႈလူႉၵွႆၵႂႃႇတင်းၼမ်သေယဝ်ႉ။ သင်ၶၸဝ်ႈတႄႉ ဢမ်ႇမီးလွင်ႈမၢတ်ႇၸဵပ်းသင်သေတႃႉ ၵူၺ်းၵႃႈ ၵူၼ်းႁိူၼ်းဢၼ်မီးႁိမ်းၵျွင်းၵမ်ႇပေႃးၸႃႉတႆး လႆႈမီးၵူၼ်းမၢတ်ႇၸဵပ်း ဢမ်ႇယွမ်းၸဵတ်းၵေႃႉ။ ၼႂ်းၼၼ်ႉ လႆႈႁူႉဝႃႈ ပဵၼ်ၽူႈၸၢႆးသၢမ်ၵေႃႉ ၽူႈယိင်းသီႇၵေႃႉသေ ၸုမ်းပရႁိတၼမ်ႉၶူင်း ဝဵင်းၵျွၵ်ႉမႄး လႆႈၵႂႃႇၸွႆႈထႅမ်ၽူႈမၢတ်ႇၸဵပ်းတင်းမူတ်း သူင်ႇၵႂႃႇယူတ်းယႃတီႈႁူင်းယႃၼႆယဝ်ႉ။ ၼႂ်းၶၢဝ်ႇဢၼ်ၵမ်ႉထႅမ် ၶွင်ႇသီႇသိုၵ်းမၢၼ်ႈၶဝ် တႅမ်ႈတၢင်ႇၼိူဝ်တႄႇလီႇၵရႅမ်ႇတႄႉ ပိုၼ်ၽၢဝ်ႇဝႃႈ ယွၼ်ႉတပ်ႉသိုၵ်းပလွင် TNLA ၶဝ် ၶဝ်ႈပၵ်းသဝ်းတပ်ႉဝႆႉယူႇတီႈလုမ်းဢုပ်ႉပိူင်ႇ ဝဵင်းၵျွၵ်ႉမႄးၼၼ်ႉသေ တပ်ႉမတေႃႇ ၸင်ႇဢဝ်ႁိူဝ်းမိၼ်ၶဝ်ႈပႆမၢၵ်ႇသႂ်ႇ ဝႃႈၼႆဝႆႉ။ မိူဝ်ႈဝၼ်းထီႉ 27 လိူၼ်ၸုၼ်ႇ ပီ 2025 ယၢမ်းႁူဝ်ၼႂ်ၸဝ်ႉ 12 မူင်းၶိုင်ႈၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင်သွင်လုၵ်ႈသႂ်ႇ တီႈၼႂ်းပွၵ်ႉမၢႆ 7 ၸႄႈဝဵင်းၵျွၵ်ႉမႄးသေ ႁဵတ်းႁႂ်ႈမီးၵူၼ်းမိူင်းတၢႆၼိုင်ႈၵေႃႉလႄႈ မၢတ်ႇၸဵပ်းသွင်ၵေႃႉၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 24 လိူၼ်ၸုၼ်ႇ ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပႆမၢၵ်ႇလူင်သွင်လုၵ်ႈသႂ်ႇ ဢွင်ႈတီႈၵူၼ်းၶွၼ်ႈၵိုၼ်း တီႈလၢၼ်ႉၶဝ်ႈၽၵ်းၸမ်ႇပျႃးလႄႈ ၵျွင်းပႃႇလီႇ ၼႂ်းဝဵင်းၵျွၵ်ႉမႄးၼၼ်ႉသေ ႁဵတ်းႁႂ်ႈမီးၵူၼ်းတၢႆသီႇၵေႃႉလႄႈ မၢတ်ႇၸဵပ်း 14 ၵေႃႉ ႁိူၼ်းယေးလူႉၵွႆ 10 ပၢႆၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငရၢင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။